ပေႃးဝႃႈပဵၼ်ႁႃႈယိင်ႈပွၵ်ႈ ၸင်ႇတေၵျၢင်ႉတြႃးပေႃးၼႆ ၼႂ်းၶၢဝ်းတၢင်း 42 လိူၼ် 365 ဝၼ်းၼႆႉ 10 ဝၼ်း 355 ဝၼ်းၼႆႉ ပဵၼ်ဝၼ်းယူႇလၢႆဢႃႈၼေႃႈ။ ႁႃႉ ပဵၼ်ၼၼ်ၼႃႇ။ ၼႂ်းတြႃးသမ်ႉဝႃႈ ပုၼ်ႉၼ ပုၼ်ႉၼင်ႇ ဢၽၢၼ်ႇၽၢၼ်ႇ တေလႆႈသၢင်ႇၶျၢမ်း ပူၼ်ႉၸွႆႈႁႃတြႃးႁူႉသေႇသေႇ။ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၸႂ်ႁင်းၽႂ်မၼ်း။ ၸဝ်ႈသြႃႇၵေႃႈ မၼ်းၶႂ်ႈလၢတ်ႈမူတ်းၵႂႃႇ ဝႃႈယိင်ႈပီယိင်ႈပွၵ်ႈ။ ၵမ်းၼႆႉ တၵႃႇႁဝ်းသမ်ႉထွမ်ႇပိတ်းဝႃႈ ယိင်ႈပီယိင်ႈပွၵ်ႈ ၵႂႃႇလူင်းၸဝ်ႈသြႃႇဝႃႈတႄႉ ပေႃးပႆႇထိုင်ပီလီမႃးတႄႉ ႁဝ်းယူႇလၢႆဢႃႈ။ ပေႃးဝႃႈၼၼ် ၸင်ႇႁဝ်းႁၵ်ႉတြႃးႁႃႉ ဢမ်ႇႁၵ်ႉ။ ၵွပ်ႈပိူဝ်ႈၸိူင်ႉၼၼ် တြႃးဢၼ်ဝႃႈၼႆႉ မၼ်းလူဝ်ႇဢဝ်ၶဝ်ႈၸႂ်သႂ်ႇၶေႃးႁႄလႄႈ ယႃႇပေႁႂ်ႈႁဝ်း မိူၼ်ၼင်ႇႁဝ်းပႃးထူင်ၵူၼ်ႈၽွင်ႈ။ ၵႂၢမ်းမၢၼ်ႈၶဝ်ဝႃႈဢီႈသင် ဢိတ်းပဝ်ႇတေႃႇ ၽႃးၵဝ်ႉတႄႉ ၼႆၼႃႇ ပွင်ႇသင်ၵေႃႈ ႁူႉၵႂၢမ်းတႆးႁဝ်းလႄႈ ႁဝ်းၵေႃႈ မေႃၵႂၢမ်းမၢၼ်ႈ ၸႂ်ယိၼ်းၶဝ် ပိူၼ်ႈလၢတ်ႈ ၼႆယႃႇပေႁႂ်ႈပဵၼ်ၸိူင်ႉၼၼ်ၵွၼ်ႇ ၼေႃႈ။ တြႃးဢၼ်ဝႃႈၼႆႉ ႁဝ်းလူဝ်ႇၸပ်းတူဝ်ၸပ်းၸႂ်ဢဝ်သေႇသေႇ ၸႂ်ႈ လူဝ်ႇႁူႉႁၼ်တြႃးဢဝ်သေႇသေႇ။ ယႃႇပေၸိူင်ႉဝႃႈ ၵၢၼ်ၵူၼ်းမိူင်းၶဝ် မိူင်းတႆးႁဝ်းၵေႃႈ ဢွၼ်ၵၼ်ႁဵတ်းဢႃႈ။ ပေႃးထိုင်မႃးၶၢဝ်းယၢမ်းၵေႃႈၼႆႉ ႁဵတ်းပၢင်ၽိုၵ်းၽွၼ်း ၵမ်းလဵဝ် ၵမ်းၽိုင်ႈၽိုၵ်းၽွၼ်းသေႇသေႇ ၸၢင်ႈမေႃႁဵတ်းပေႃး ႁႃႉ လူဝ်ႇဢဝ်သႂ်ႇ ပေႃးသွၼ်ယၢမ်းၼိုင်ႈ ပေႃးၵေႃႈ လူဝ်ႇဢဝ်ၸပ်းၸႂ်သႂ်ႇၶေႃးႁဝ်း လူဝ်ႇဝူၼ်ႉလူဝ်ႇသေႇသေႇ ႁႂ်ႈပွင်ႇၸႂ် လူဝ်ႇမေႃဝႆႉ။ သြႃႇသမႃးဢၼ်ဝႃႈၼႆႉ မၼ်းႁႂ်ႈပဵၼ်မႃးၼမ်ပႂ်ႉႁႂ်ႈလႆႈသွၼ်ႁဝ်းသေႇသေႇ တင်းၶိုၼ်းတင်းဝၼ်း။ မိူဝ်ႈသွၼ်ၼၼ်ႉ ႁဝ်းလူဝ်ႇဢဝ်ႁႂ်ႈလႆႈ မိူၼ်ၼင်ႇႁဝ်းသွၼ်လိၵ်ႈၼႃႇ မိူဝ်ႈလဵၵ်ႉႁဝ်းၵႂႃႇသွၼ် ယႂ်ႇမႃးၵေႃႈ ႁဝ်းလႆႈသုမ်းၵႂႃႇယိပ်းၵႂႃႇ ဢမ်ႇၸႂ်ႈႁိုဝ်။ ၸင်ႇသြႃႇႁဝ်းၶိုၼ်းမႃးသွၼ်တေႃႇတေႃႈလဵဝ်ၼႆႉၵေႃႈ ဢမ်ႇၸႂ်ႈ။ တေႃႇပေႃးထဝ်ႈၼႆႉ သြႃႇႁဝ်းပႃးလႂ်ၵေႃႈ ဢမ်ႇမီးဢႃႈ ပႂ်ႉထႃႈႁဝ်းလႄႈ။ ၸင်ႇဝႃႈ ယႃႇပေဝႃႈ မိူဝ်ႈလႂ်ထိုင် မိူၼ်ၼင်ႇ ပေႃးထိုင်ၶၢဝ်းလိူၼ် 3 ပေႃးၼႆၵေႃႈ ႁဝ်းလူႇၶဝ်ႈယႃႇၶူး ပေႃးပဵၼ်လိူၼ် 5 ပေႃးၼႆ ဢွၼ်ၵၼ်လူႇၶဝ်ႈမုၼ်း။ ပေႃးလူႇႁဵတ်းၼၼ် ဝူင်ႈၵၢင်ၼႆႉ ၽႂ်လူႇတႄႉၵေႃႈလႃႈ ၶဝ်ႈမုၼ်း။ ၶႂ်ႈၵိၼ်ၶဝ်ႈယႃႇၶူးၼႆၵေႃႈ ဢမ်ႇၸႂ်ႈလိူၼ် 3 ၼႆၵေႃႈ ဢမ်ႇလႆႈၵိၼ်ၼေႃႈ။ ၼႆၵေႃႈ ၶႂ်ႈႁဵတ်းတြႃးၵေႃႈ သမ်ႉတေဝႃႈ ၵၼ်ႉတၼ်းဝႆႉ ယိင်ႈပီၸင်ႇယိင်ႈပွၵ်ႈ။ ႁႃႉ ဢမ်ႇၼၼ်လႄႈ ယေႃးၵီႇၶဝ်တေဝႃႈ ပေႃးဢမ်ႇမီးၸဝ်ႈတႃႇၼသွမ်း ဢမ်ႇၼမ်တြႃးၼႆ တေဝႃႈၼႆႁႃႉ။ ႁႃႉ မိူဝ်ႈလႂ်ပိူၼ်ႈႁဵတ်းပၢင်တြႃး မီးတၵႃႇၶဝ်ႈသွမ်းမၼ်းၼႆယဝ်ႉ ၸင်ႇမိူဝ်းၼမ်တြႃး ပေႃးၼႆတႄႉ ၼိပ်ႉပၢၼ်ႇၼႆႉ ၵႆၸႂ်မၼ်းၵေႃႈ ဢမ်ႇႁူႉ။ ႁႃႉ တေဝႆႉၸႂ်ၸိူင်ႉၼၼ်ၼႃႇ။ တြႃးဢၼ်ဝႃႈၼႆႉ မဵဝ်းဢဝ်သွၼ်ႈတူဝ်သွၼ်ႈၸႂ်ၼႆႉ ပေႃးမၼ်းၸပ်းယဝ်ႉ ၸင်ႇဝႃႈ ယႃႇပေဝႃႈတြႃးလႃႈ မိူၼ်ၼင်ႇသိၼ်ႁႃႈ တၵႃႇႁဝ်းၵေႃႈ ၶိုၼ်ႈမႃးဝႃႈၼႆ ၼွၵ်ႈဝႃႈ ၼႂ်းဝႃႈ ၶၢမ်ႇသိၼ်ႁႃႈ ပေႃးမႃးလူင်းမႃးတၼ်း သႃႇမုၼႃႇမု လွင်ႈလီ ဢီႈလွင်ႈၸႃႉၼႆၵေႃႈ ပေႃးမႃးတီႈၵျွင်း ၶၢမ်ႇသိၼ်ႁႃႈ။ ပေႃးၼႆ သိၼ်ႁႃႈၼႆႉ မီးမိူဝ်ႈႁဝ်းၶၢမ်ႇဝႆႉ ဢၼ်ပဵၼ်သိၼ်ႁဝ်း ႁႃႉ တြႃးၵေႃႈ လူဝ်ႇမီးၸိူင်ႉၼၼ်ၼႃႇ။ ပေႃးႁဝ်းယႃႉတြႃးႁဝ်းၵေႃႈ တြႃးႁဝ်းဢမ်ႇလူႉဢႃႈ။ တြႃးၼႆႉ ၶႅၼ်းလိုမ်းငၢႆႈ သိၼ်ႁႃႈ၊ သိၼ်ႁႃႈတႄႉ မၼ်းလႆႈမီးႁႃႈၶေႃႈဝႆႉလႃႈ။ တြႃးၼႆႉ ၼမ်ၼႆႉၼေႃႈ။ ၸႃႉ ၵွပ်ႈပိူဝ်ႈၸိူင်ႉၼၼ် ပေႃးတေၵုမ်ႇမႃး ႁိုင်ႁိုင်ၼၢၼ်းၼၢၼ်း တေႃႇမႃး တွတ်ႇတွတ်ႇဢဝ်ယိင်ႈပွၵ်ႈ ဝႃႈၼႆတႄႉ ၵမ်းလဵဝ်ၵမ်းၼႆႉ တေဢၼ်မႂ်ႇတီႈလဵဝ် မၼ်းၸင်ႇယဝ်ႉ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼႂ်းတြႃးၼႄဝႆႉဢီႈသင် ႁႂ်ႈမေႃတၢႆၼႆ ၵႂၢမ်းသိုဝ်ႈမၼ်းၼေႃႈ။ တြႃးသွၼ်တၢႆ ပေႃးႁဝ်းသွၼ်ဝႆႉ ၵျၢင်ႉ ၵျၢင်ႉဝႆႉ ၵမ်ဝႆႉ ၸႃႉ တူဝ်ၸပ်းၶိင်းႁဝ်း ၸမ်တေတၢႆမႃး ၸင်ႇလႅၼ်ႈၵႂႃႇႁႃတၢင်းဢဝ်ဝႆႉၼႆ ၸင်ႇတေၺႃး သမ်ႉပေႃးလူႉမိုဝ်းပဵၼ်မူတ်းယဝ်ႉ လၢႆတင်း 355 ဝၼ်းၼၼ်ႉ ယူႇလၢႆပႅတ်ႈဝၼ်းၼႆႉ ၸင်ႇတေၸပ်းၸႂ်ႁဝ်းႁိုဝ်။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်။ တြႃးၼႆႉ လူဝ်ႇလႆႈၸပ်းၸႂ်ဝႆႉ။ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးမႃးၼႆႉ ၵူႈဝၼ်း ၵူႈဝၼ်း ဢပမႃႇတတြႃးၼႆႉ မၼ်းၸဝ်ႈသင်ႇသွၼ်ၵူႈဝၼ်းၼႃႇ။ ပေႃးဝႃႈမၼ်းၸဝ်ႈၵျႃႉၵႂႃႇၶၢမ်ႇသွမ်းယူႇၵႃႈလႂ်ၵေႃႈလီဢႃႈ၊ ပေႃးမၼ်းပဵၼ်တုမ်ႉသွမ်းမႃး ပေႃးၼႆ မၼ်းၸဝ်ႈမႃးသုၵ်ႈတိၼ်ၼၼ်ႉၼႃႇ။ ၸဝ်ႈရႁၢၼ်းၶဝ် ဢွၼ်ၵၼ်မႃးဝဵင်းၼႆလႄႈ သုၵ်ႈတိၼ်မၼ်းၸဝ်ႈ တွင်ႈၼမ်ႉပၼ်တိၼ်မၼ်းၸဝ်ႈ။ မိူဝ်ႈဢၼ်ၸဝ်ႈရႁၢၼ်းႁိမ်းမၼ်းၸဝ်ႈၼၼ်ႉ မၼ်းၸဝ်ႈသင်ႇၼႃႇၵမ်းလဵဝ် ဢပမႃႇတတြႃး၊ ဢပမႃႇတေၼ ဘိက္ခဝေ သမ္ပႃႇတေထ ပုထုပႃႇတေႃး တုလ္လဘော လောကဓမ္မေ မနုဿတ္တ ဘာဝေႃး တုလ္လဘော တသမတဝၼႃႇ ဢတိတုလ္လဘာ ၼႆ မၼ်းၸဝ်ႈသင်ႇသွၼ်သုမႃး ၵူႈဝၼ်းၼႃႇ။ ဢပမႃႇတတြႃး ဢၼ်ဝႃႈၼၼ်ႉ ဢပမႃႇတေၼ သမ္ပႃႇတေထ ဢပမႃႇတေၼ ယႃႇပေလူင်တူဝ်လိုမ်းၶိင်းဝႃႈ၊ သမ္ပႃႇတေထ တဵမ်ၸဝ်ႉတဵမ်ၸဵဝ်း ၶုၵ်းၸႂ်လႆႈ ၵူႈၶိင်ႇၵူႈဝၼ်းၼႃႇ ၼႆ ၽြႃးပဵၼ်ၸဝ်ႈ ယိင်ႈဝၼ်းယိင်ႈပွၵ်ႈ ယိင်ႈဝၼ်းယိင်ႈပွၵ်ႈ ယိင်ႈပွၵ်ႈ မၼ်းတိုၼ်းယူႇတေႃႇယူႇၵႃႈလႂ်ၵေႃႈ ၵေႃႈယူႇၵျွင်းလႂ်ၵေႃႈယူႇ သတၢင်းသုင်းၵႃႈလႂ်ၵေႃႈ ပေႃးတင်းဝႃႈ မီးၸဝ်ႈရႁၢၼ်းသင်ႇၶႃႇၶဝ်ၸွမ်းမၼ်းၼႆ မၼ်းၸဝ်ႈသင်ႇသွၼ်သုမႃးဝႆႉ သင်ႇလၢတ်ႈၵမ်းလဵဝ် မိူဝ်ႈၼႆႉ ယႃႇပေလိုမ်းတူဝ်ၼႃႇ ဝႃႈၼႆ မိူဝ်ႈၽုၵ်ႈမိူဝ်ႈႁိုဝ်း ပႆႇဝႃႈၵွၼ်ႇၼႃႇ။ မိူဝ်ႈၼႆႉ ၼႆၵမ်းလဵဝ် ၵူႈဝၼ်းၼႆႉၼႃႇ ၵူႈဝၼ်းၼႆႉ ယိင်ႈပီၼႆႉ 365 ဝၼ်းၼႆႉ လွတ်ႈသေဝၼ်း ဢၼ်မၼ်းၸဝ်ႈႁေႃးတြႃးသင်ႇသွၼ်သုမႃး ပႆႇလၢတ်ႈၵွၼ်ႇၼၼ်ႉၼႆႉ ဢၼ်မၼ်းၸဝ်ႈပၼ်သတိဝႆႉၼၼ်ႉၼႃႇ ပေႃးဝႃႈပႃႇပျၢင်ႇသုတ်းတုင်းသွမ်းမႃးယဝ်ႉ ပေႃးၼႆမႃးသုတ်းတိၼ် ပေႃးသုတ်းတိၼ်ယဝ်ႉ ပေႃးၼႆၵေႃႈ သင်ႇလၢတ်ႈၸဝ်ႈရႁၢၼ်းၶဝ်ၵမ်းလဵဝ် ၵူဝ်လူင်တူဝ်လိုမ်းၶိင်း ယႃႇပေလူင်တူဝ်လိုမ်းၶိင်း ယႃႇပေလိုမ်းတြႃး ႁႂ်ႈၶုၵ်းၸႂ်လႆႈတြႃး ႁၼ်တြႃးယူႇသေႇသေႇ ယူႇၼႂ်းတြႃးယူႇသေႇသေႇ ၼႆတႄႉ ပဵၼ်ၸဝ်ႈဢၼ်ယူႇထၢင်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႄႈမၼ်းသင်ႇလၢတ်ႈၸႂ် ၸိူဝ်းဢၼ်ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇ ႁူႉႁၼ်သဵတ်ႈၸႃႇတြႃးႁေ ဢဝ်မေႃၵျၢင်ႉမေႃၵမ်သဵတ်ႈၸႃႇတြႃးၼၼ်ႉ ပေႃးၶႂ်ႈလီၶႂ်ႈပဵၼ်ၶႂ်ႈၵတ်းယဵၼ် တႂ်ႈၵုင်ႇၽုင်းမုၼ်ငဝ်း ၼမ်ႉထမ်းတြႃးတေႃႇၽြႃးပဵၼ်ၸဝ်ႈ သင်ႇသွၼ်သုမႃးမႃးဝႆႉ ႁႂ်ႈပေႃးလႆႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶ ပေႃးၼႆၸိုင် တြႃးၼၼ်ႉ ႁႂ်ႈလႆႈမီးယူႇၼႂ်းၸႂ်ႁဝ်းၵူႈၶိင်ႇ။ ၼႂ်းတြႃးလႄႈဝႆႉတၢၼ်ႇႁိုဝ်ၼိုင်ႈၼႆ မိူဝ်ႈႁဝ်းႁဵတ်းၵၢၼ်ယူႇၵေႃႈ ပေႃးႁဝ်းၶုၵ်းၸႂ်လႆႈ ပေႃးၼႆ တူၺ်းႁႂ်ႈၵၼ်ပဵၼ်လူး သင်ႇလၢတ်ႈဝႆႉတၢၼ်ႇၼၼ်ႉၸႂ်ႈ။ မိူဝ်ႈၵႂႃႇမိူဝ်ႈပႆ မိူဝ်ႈၵိၼ်မိူဝ်ႈၼွၼ်း မိူဝ်ႈတူၵ်းမိူဝ်ႈၼုမ်ႇ ႁႂ်ႈလႆႈႁူႉႁၼ်တြႃး ႁူႉလႆႈႁၼ်မိူဝ်ႈလႂ်ၵေႃႈ ၶုၵ်းၸႂ်လႆႈမိူဝ်ႈလႂ်ၵေႃႈ ႁႂ်ႈဝူၼ်ႉထိုင်တြႃး ႁႂ်ႈႁၼ်ပဵၼ်လူး ၼႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈမၼ်းပဵၼ်ဝႃႈ ၶူပ်ႇပီမိူင်းယိင်ႈပွၵ်ႈ ၸင်ႇတေမႃးလႅင်ႉဢဝ်ဝႃႈၼႆတႄႉ ဢရသႃႇၼမ်ႉၽိုင်ႈၼႆႉ ပေႃးလႅင်ႉၵမ်းၵေႃႈ ပေႃးၶႂ်ႈႁၢႆၵမ်းၼေႃႈ။ ႁဝ်းသမ်ႉႁိုင်ႁိုင် ၸင်ႇမႃးလႅင်ႉဢဝ်ယိင်ႈပွၵ်ႈဝႃႈၼႆ ဢရသႃႇၸင်ႇၵိုတ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈပဵၼ်ၸိူင်ႉၼၼ် ယႃႇပေလူင်တူဝ်လိုမ်းၶိင်း လူဝ်ႇဢဝ်ၸပ်းတူဝ်ၸပ်းၸႂ်လႄႈ ၶတ်းၸႂ်သႂ်ႇၶေႃး ပေႃးတင်းဝႃႈ တိုၵ်ႉမီးရုပ်ႈမီးၼၢမ်ႇမီးၶၼ်ႇထႃႇ ႁူႉလႆႈႁၼ်လႆႈၸၢင်ႈ ပွင်ႇလႆႈလႅင်းလႆႈယူႇၼႆ ၶတ်းၸႂ်သႂ်ႇၶေႃးႁႂ်ႈလႆႈ ၵၢၼ်ႁဝ်းၵေႃႈဢမ်ႇႁၢင်ႈ ၼၵ်းတူဝ်ၼၵ်းၸႂ်ၵေႃႈဢမ်ႇၼၵ်း ဢဝ်သတိဢွၼ်ႇၸပ်းၸႂ်ၵေႃႈလႆႈ ၶုၵ်းၸႂ်လႆႈတြႃး ဝူၼ်ႉႁႃတြႃးၼႆၵေႃႈ ႁဵတ်းၵၢၼ်ယူႇၵေႃႈဝူၼ်ႉလႆႈယူႇ ၵႂႃႇယူႇၵေႃႈဝူၼ်ႉလႆႈယူႇ ၼင်ႈယူႇၵေႃႈဝူၼ်ႉလႆႈယူႇ ၼွၼ်းယူႇၵေႃႈဝူၼ်ႉလႆႈယူႇ ၵိၼ်ယူႇၵေႃႈဝူၼ်ႉလႆႈယူႇ မၼ်းႁၼ်တြႃးယူႇသေႇသေႇ။ ဢၼ်လူဝ်ႇလႆႈႁၼ်တီႈၵႅပ်ႈၵႅပ်ႈ မီးယၢင်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ မီးၼၼ်ႉဝႆႉၼႃႇ။ ၼႂ်းၵႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ႁႂ်ႈပေႃးတႅၵ်ႇလႅင်းၸႅင်ႈၸႂ်ၵႂႃႇ ႁင်းၽႂ်ႁင်းမၼ်း တႅၵ်ႇလႅင်းၸႅင်ႈၼႂ်းၺၢၼ်ႇ ႁင်းၽႂ်ႁင်းမၼ်းၼႆၵေႃႈ မုၼ်ၸဝ်ႈၵေႃႈ ပေႃးၶတ်းၸႂ်ႁေႃး ဝၼ်းၼႆႉ ဝၼ်းသွင်ပွၵ်ႈ သွင်ပွၵ်ႈ တၢၼ်ႇၼႆႉလႄႈဝႃႈ ဢမ်ႇတွင်းၼႆၵေႃႈ ဢမ်ႇၸၢင်ႈႁဵတ်းတီႈၵႃႈလႂ် သမ်ႉၵႂႃႇၸႂ်ႉထႅင်ႈ ပီတိမႃး ႁႃႉ ပီတိမႃး ဢၼ်ဝႃႈၼၼ်ႉ ဢမ်ႇႁူႉလႆႈ တၵႃႇၶဝ်တႄႉ တူဝ်မုၼ်ၸဝ်ႈတႄႉ ဢႃႇမၶၢမ်ႇလႆႈ။ ပီတိမႃး ဢၼ်ဝႃႈ တူဝ်ႁဝ်းၵေႃႈ ၸင်ႇႁဝ်းဢႃႇမၶၢမ်ႇလႆႈ။ ဝၼ်းတၢႆ ဢၼ်ဝႃႈ တေမႃးမိူဝ်ႈလႂ်ၼႆ ၸင်ႇႁဝ်းႁူႉ။ ႁဝ်းၼႆႉယူႇလူၺ်ႈ ဝၼ်းၵိူတ်ႇတႄႉ ပူၼ်ႉယဝ်ႉ ဝၼ်းထဝ်ႈႁေ ဝၼ်းပဵၼ်ႁေၼႃႇ ဝူင်ႈၵၢင်ၼႆႉ ဝၼ်းထဝ်ႈႁေ ဝၼ်းပဵၼ်ႁေ ဝၼ်းတၢႆပႆႇမႃးၵေႃႈ တၢင်းထဝ်ႈႁေ တၢင်းပဵၼ်ၼႆႉ ၼိၵ်ႉၸႃႉဝႃႈ။ တူဝ်တၵႃႇၶဝ် ဢႃႇမၶၢမ်ႇလႆႈဝႃႈ။ ပီတိမႃးၵေႃႈ ၶႃႈဢမ်ႇပၼ်လုတ်ႈဢမၢင်ႇၶႃႈၼႆ တေဝႃႈလႆႈဝႃႈ။ မိူၼ်ၵၼ် မိူၼ်ၵၼ်ၵူၺ်းလႃႈ။ ၽႂ်တေဢႃႇမၶၢမ်ႇၼႆ တူဝ်ၽႂ်။ ဢၼိၵ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃးၼႆႉၼႃႇ တူဝ်ႁဝ်းၼႆႉ ၸင်ႇမၼ်ႈၵိုမ်း။ တေဝႃႈ ၼုမ်ႇၼုမ်ႇတၢႆၼႆၵေႃႈ ၸင်ႇဝႃႈလႆႈ။ ထဝ်ႈယဝ်ႉ မၼ်းလူဝ်ႇတၢႆယဝ်ႉၼႆၵေႃႈ ပေႃးဢၶၢၼ်းမၼ်းဢမ်ႇထိုင်ၵေႃႈ ၸင်ႇတေတၢႆ။ မၼ်းပဵၼ်ၸိူင်ႉၼၼ် ႁဝ်းၵေႃႈ တၢင်းတၢႆပႆႇထိုင်ၼႆ ၸင်ႇလႆႈမႃးပူႇသႃႇမဵတ်ႉတႃႇၵၼ်ၵူၺ်းၵေႃႈယဝ်ႉ။ ပီၼႆႉၵေႃႈ ပေႃးထိုင်မႃးလိူၼ် 9 ပေႃးၼႆ 80 တဵမ်ယဝ်ႉ။ ပေႃးဝႃႈ 80 တဵမ်မႃး ပေႃးၼႆ တေၶႂ်ႈမိူဝ်းၵေႃႈ တေမိူဝ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေဝႃႈ မၵ်းမၵ်းမၼ်ႈမၼ်ႈ ဢႃႇမၶၢၼ်ႇၵၼ် တဵမ်တဵမ်ထူၼ်ႈထူၼ်ႈၼႆႉ ဢၼ်မိူဝ်ႈဝႃးၼၼ်ႉ ဢေႃႈ ၵဝ်ထုၵ်ႇၼီႈၵဝ်မိူင်းယႂ်ႇဝႆႉၼႆ ပေႃးၼႆၼႆႉ လူဝ်ႇမႃးပဵၼ်ၽဵတ်ႇႁေ ဝႃႈပဵၼ်ၽဵတ်ႇၼႆႉ တဝ်ႈၵျွင်းမႃး ၸဝ်ႈသြႃႇၼႆႉ ဝႃႈၼႆႁေႃႈပႅတ်ႈဢႃႈ၊ တီႈၺၢပ်ႈၵမ်ႈႁူဝ် ႁေႃႈပႅတ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မိူဝ်ႈလႂ်ၸင်ႇမိူဝ်ႈၼၼ်ႉတႄႉတႄႉ ဢမ်ႇပေႃးၽိတ်းယဝ်ႉ ၼေႃႈ။ ၽႂ်ၵေႃႈဢမ်ႇသုမ်းမႃးၼႃႇ။ တူဝ်တၵႃႇၶဝ်ၵေႃႈ တေဢမ်ႇဢႃႇမၶၢၼ်ႇၼႆ တူဝ်တၵႃႇၶဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ၵေႃႈယူႇလႆႈ တိင်ႇၶႃႇယ သၽေႃးတြႃး မဵဝ်းဢမ်ႇမၼ်ႈၵိုမ်း ဢၼ်ဝႃႈၼၼ်ႉ ယႃႇပေႁႅင်းဝႆႉ မၼ်ႈမၼ်ႈၵိုမ်းၵိုမ်း မူႇတႄႉတိၵ်းၵေႃႈ မၼ်းပဵၼ်ဢၼိၸ်ႉၸသၽေႃးၼႆ လူဝ်ႇလႆႈပွင်ႇၸိူင်ႉၼၼ်ၵွၼ်ႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပွင်ႇၼႆႉ ၶႃႈၼႆႉပဵၼ်ဢၼ် ပၢင်တြႃး ၵႂၢင်ႈၵႂၢင်ႈၶႂၢင်ၶႂၢင် တၢင်းယႂ်ႇတၢင်းၼမ် ယေႃးၵီႇမီး ပၢၵ်ႇသွင်ပၢၵ်ႇလိူဝ်သေယဝ်ႉ ဢမ်ႇလႆႈမီးလွင်ႈယုပ်ႈယွမ်းဢီႈသင်၊ ဢမ်ႇလႆႈမီးလွင်ႈၶုၼ်ႇလွင်ႈသဝ်ႈ လွင်ႈဝဝ်းလွင်ႈလမ်ဢီႈသင်၊ ဢမ်ႇလႆႈတိူဝ်ႉ ဢမ်ႇလႆႈၵိူဝ်ႇမႅၼ်ႈ ၼုၵ်ႉမႅၼ်ႈ ၸိူဝ်းၼႆႉၼႆႉ ပဵၼ်ဢၼ်ၸိုၼ်ႈၸိုၼ်ႈသႂ်သႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆးၼႆႉ ပဵၼ်ဢၼ်လႆႈဝႃႈ ၸႂ် ဢၵျူဝ်းၵျေးၸူး ၵုင်ႇၽုင်းမုၼ်ငဝ်း လိၼ်းထမ်းတြႃး တေႃႇၽြႃးပဵၼ်ၸဝ်ႈၼႆႉ မၼ်းယႂ်ႇၵႂၢင်ႈၵႃႈႁိုဝ်ၼႆ ဢမ်ႇပၼ်မီးလွင်ႈသုၵ်ႉယုင်ႈဢူၼ်ၵဝ်းဢီႈသင်၊ ဢမ်ႇမီးလွင်ႈၽိတ်းပိူင်ႈၽႅပ်ႇဢီႈသင်၊ ဢမ်ႇမီးလွင်ႈသုမ်းၼမ်ၵႂၢမ်းမေႃးဢီႈသင်၊ သြႃႇလႄႈတၵႃႇ ဢမ်ႇမီးလႆႈ တီႈလႆႈၸီႉသဝ်ႈၼႄးလင်လိူဝ်ၵၼ်ဢီႈသင်ႁေလႄႈ ၵတ်းၵတ်းယဵၼ်ယဵၼ် ၸိုၼ်ႈၸိုၼ်ႈသႂ်သႂ်ႁေ ယဝ်ႉတူဝ်ႈဢွင်ႇၺႃႇၵႂႃႇၼႆႉ ဢိင်ပိုင်ႈၼိူဝ်ၸႂ်သတ်ႉထႃႇ ၸေႇတၼႃႇ ၵေႃႈ ၼပ်ႉယမ် ၵုင်ႇၽုင်းမုၼ်ငဝ်း ၽြႃးတြႃးသင်ႇၶႃႇ တဵမ်ထူၼ်ႈလႄႈ ၸင်ႇလႆႈပဵၼ်မႃးၸိူင်ႉၼႆၼႆ။ ပေႃးဢမ်ႇၼပ်ႉယမ် ပေႃးၼႆၸိုင် ဢမ်ႇမီးတၢင်းၵူဝ် တၢင်းဢၢႆ တၢင်းဢႃးၼႃႇၵၼ် ပေႃးၼႆၵေႃႈ မၼ်းၸၢင်ႈၸမ်ႉၸၢင်ႈသဝ်ႈ ၸၢင်ႈၵဝ်ႇၸၢင်ႈဝဝ်းတီႈၵၼ်။ ၼႆႉမၼ်းဢမ်ႇမီးလႃႈ ဢၼ်ၸမ်ႉဢၼ်သဝ်ႈ ဢၼ်ၵဝ်ႇဢၼ်ဝဝ်း ဢမ်ႇမီးဢီႈသင် ၸိုၼ်ႈသႂ်ၵူႈမဵဝ်း ဝႃႈၼႆ။ ၼႆႉပဵၼ်ဢၼ် လႆႈဝႃႈဢီႈသင် ၵုင်ႇၽုင်းမုၼ်ငဝ်းတြႃး တေႃႇၽြႃးပဵၼ်ၸဝ်ႈၼႆႉ မၼ်းယႂ်ႇၵႂၢင်ႈတၢၼ်ႇၼႆၼႆႉ မုၼ်ၸဝ်ႈလႆႈႁၼ်ဢၵျူဝ်းတြႃး ပဵၼ်ဢၵျူဝ်းတြႃး။ ၵေႃႈယႃႇပေဝႃႈသင် ႁဝ်းႁဵတ်းပွႆးၶၢမ်ႇသၢင်ႇၵၢမ်ႇလွင်းဢၼ် ႁဵတ်းပွႆးပျေႃႇပွႆးမူၼ်ႈဢၼ် ပွႆးၵိၼ်ပွႆးလူႇၵွၼ်ႇၸဝ်ႈ ပွႆးတၢင်ႇမဵဝ်းပႆႇၸႂ်ႈၵွၼ်ႇ ပွႆးလူႇပွႆးတၢၼ်း ႁဵတ်းၵၢၼ်တီႈၵၢၼ်တီႈၵျွင်းၼႆႉ မႃးပေႃးမႃး တၢင်းၸၢင်ႈသူပ်းၼမ်ၵၼ် သႄႉၼႄၵၼ် တၵ်းဝႃႈႁင်းၵၼ် တၵ်းၸၢင်ႈမီးယူႇ။ ပၢင်တြႃး 10 ဝၼ်းၼႆႉ ၽႂ်ၵေႃႈမီးၵဝ်ႇသဝ်ႈဝဝ်းမွင် ပၼ်ၼိူဝ်ၵၼ်သေဢိတ်းၼႆႉ ၼႆလႄႈဝႃႈ ၵွပ်ႈပိူဝ်ႈ ၵုင်ႇၽုင်းမုၼ်ငဝ်းတြႃးၼၼ်ႉ မၼ်းယႂ်ႇၵႂၢင်ႈႁေယဝ်ႉ ထိင်းပၼ်လႆႈ လေႃးၽ တေႃးသ မေႃးႁ မႃႇၼလူင် ဢၼ်မီးတီႈမၢၵ်ႇႁူဝ်ၸႂ်ႁဝ်းၵူႈၵေႃႉၼၼ်ႉ ဢမ်ႇတူင်ႉလႆႈ ဢမ်ႇၼိုင်လႆႈ ဢမ်ႇဢွၵ်ႇလႆႈႁေယဝ်ႉ ပဵၼ်ၸႂ်ၸိုၼ်ႈၸႂ်သႂ် ၸႂ်ၸေႇတၼႃႇ ၸႂ်မျၢတ်ႈ။ ဢၼ်ၼႆႉ ၸႂ်ႈတြႃးထိင်းဝႆႉႁႃႉ။ ၵွပ်ႈပိူဝ်ႈ ၵုင်ႇမုၼ်တြႃးၼႆႉ မၼ်းၵျႃႉ မၼ်းလီ မၼ်းၶႅမ်ႉလႅပ်ႈတၢၼ်ႇၼႆႉ ဢၼ်ဝႃႈၼၼ်ႉ ႁႂ်ႈပွင်ႇၸႂ်သေယဝ်ႉ။ သင်ဝႃႈ ပီၼႃႈၽၢၼ်ႉမႂ်ႇ ဢၵျွင်းမၼ်း လွင်ႈတၢင်းမၼ်း ပျေႉၸုမ်ႇတဵမ်ထူၼ်ႈ ပေႃးၼႆၵေႃႈ တေလႆႈမႃးပူႇၸႃႇမဵတ်ႉတႃႇယူႇ ဢမၢၼ်ႇၵူၺ်း။ သင်ဝႃႈ ဢၵျွင်းမၼ်း လွင်ႈတၢင်းမၼ်း ဢမ်ႇတဵမ်ထူၼ်ႈ မီးဢၼ်ၵၢတ်ႈဢၼ်ၵျႃႇ ၸိူင်ႉၼၼ်ၼႆၵေႃႈ ယွၼ်းမဵတ်ႉတႃႇယၢၵ်ႈၶႃႈ ၼိမၼ်ႇတၼ တွင်းပၢၼ်ႇ တေဢဝ်ၸဝ်ႈသြႃႇ ဢိၵ်ႇပႃးတင်း တၵႃႇၵေႃးပၵ ၶဝ်တင်းသဵင်ႈ ဢၼ်ၼႆႉတႄႉ ယႃႇပေႁႂ်ႈပဵၼ် ဢၼ်ၸမ်ႉဢၼ်သဝ်ႈ ဢၼ်ဝဝ်းဢၼ်ၼမ်တီႈ ဢၼ်လမ်တီႈၵၼ်ၼႆႉ။ ပေႃးထိုင်ၶိင်ႇထိုင်ၶၢဝ်းမႃး မိူဝ်ႈလႂ်ၼႆၵေႃႈ ၸင်ႇၵႆႉၶိုၼ်းၸဵၼ်းၸႃး။ မိူဝ်ႈၼၼ်ႉၼႆႉ ႁဝ်းပွင်ႇၸႂ်ႁင်းၽႂ်ႁင်းမၼ်းလႄႈ ပွႆႇဝၢင်းၶႂၢင်းလူတ်း ပူတ်းဝၢင်းၶႂၢင်းပႃးပၼ် ဢပျတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈၸိူဝ်းၼႆႉ သင်လႆႈဝႃႈ ၽိတ်းပူၼ်ႉပဵၼ်မႅၼ်ႈၵႂႃႇ ၼိူဝ်ၸဝ်ႈသြႃႇသင်ႇၶႃႇၸဝ်ႈတင်းသဵင်ႈ ၼႂ်းၵၢၼ်ၼႂ်းၵျွင်းၼႆႉလႄႈသင် တၵႃႇတင်းသဵင်ႈ ၼႂ်းဝၢၼ်ႈၼႂ်းသူၼ် ၼႂ်းပဝ်ႉၼႂ်းယွင်ႇ ၼႂ်းဝဵင်းတင်းသဵင်ႈလႄႈသင် ဢမ်ႇဝႃႈတေယိင်းတေၸၢႆး ဢမ်ႇဝႃႈယေႃးၵီႇၶိင်း ယေႃးၵီႇၼၢႆး ဢမ်ႇဝႃႈဝေႇယႃႇဝိတ်ႉၸၶဝ်တင်းသဵင်ႈ ၸဝ်ႈတႃႇၼၶဝ်တင်းသဵင်ႈ ၶႅၼ်းတေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းလွတ်ႈ ႁႂ်ႈပဵၼ် ၼမ်ႉသီႇတႃႇၵိၼ်းသႅင် လေႃႇတွၼ်ႈသွမ်းယၢမ်းပၼ် ႁေႃးတြႃး မၼ်းလမ်းႁူဝ်ၸႂ် သူၵဝ်ႁဝ်းႁႃး ၵူႈၵေႃႉၵူႈၵူၼ်း ႁႂ်ႈၵတ်းၸိုၼ်ႈယဵၼ်ၸႂ်ၵႂႃႇ ဝၼ်းၼိုင်ႈမိူဝ်းၼႃႈသေလႄႈ ႁႂ်ႈလႆႈၸဵဝ်းႁူႉၸဵဝ်းႁၼ် သဵတ်ႈသႃႇတြႃး ထူးတြႃးမျၢတ်ႈ ႁႂ်ႈလႆႈၶတ်းၶၢမ်ႇၵျၢင်ႉၵမ်ၵၢၼ်တြႃးၵႂႃႇ ငၢႆႈငၢႆႈလူမ်လူမ်လႄႈ ဢၼ်ႁဝ်းမုင်ႈမွင်းတွင်းတႃႉ ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႂ်ႈပျေႉၸုမ်ႇပဵၼ်မႃး သိုဝ်ႈၼႃႈတၼ်းတႃႁၢင်ႈၽႂ်မၼ်းသေၵမ်းလူၺ်ႈတႃႉ။